27 ဢမ်ႇၼၼ်ၵေႃႈ 72 ႁႅင်းထၢတ်ႈတူဝ်ၼပ်ႉ ႁႅင်းထၢတ်ႈတူဝ်ၼပ်ႉ 27 ဢမ်ႇၼၼ်ၵေႃႈ 72 ပဵၼ်တူဝ်ၼပ်ႉ ဢၼ်ဢမ်ႇမီးၵတိသဵတ်ႈၸႃႇတေႃႇၵၼ် ပဵၼ်တူဝ်ၼပ်ႉ ၵူတ်ႉတေႃႇၵူတ်ႉ ၵူတ်ႉတေႃႇၵူတ်ႉၺႃးၵၼ်ၼႃႇ။ ပိူၼ်ႈၵေႃႈၵူတ်ႉ ႁဝ်းၵေႃႈၵူတ်ႉၼႃႇ ၵူတ်ႉတေႃႇၵူတ်ႉၺႃးၵၼ်။ တူဝ်ၼပ်ႉ 27 72 ၼႆႉ ပေႃးပဵၼ်ၸူႉၵၼ်ၼႆၵေႃႈ ပဵၼ်ၵူၼ်းၸၢင်ႈလႅၼ် ၼင်ႇၵၼ်ၺႃးၵၼ်။ ပေႃးပဵၼ်ၽူဝ်ၸႂ်ႉၼႆၵေႃႈ မေႃလႅၼ်မေး၊ ပေႃးမေးၸႂ်ႉၼႆၵေႃႈ မေႃလႅၼ်ၽူဝ်။ ဢမ်ႇလၢတ်ႈသိုဝ်ႈ ဢၼ်ပဵၼ်ႁႅင်းထၢတ်ႈတူဝ်ၼပ်ႉ ဢမ်ႇလၢတ်ႈသိုဝ်ႈ သိူင်ႇသိူင်ႇ သိမ်းသိမ်း လပ်ႉၼႃႈ လပ်ႉလင် ႁဵတ်းသင်ဢမ်ႇလၢတ်ႈသိုဝ်ႈ ပဵၼ်တူဝ်ၼပ်ႉ ဢၼ်ၵူၼ်းဢမ်ႇသိုဝ်ႈဢမ်ႇယူဝ်းတေႃႇၵၼ်၊ ပဵၼ်တူဝ်ၼပ်ႉ ၵူၼ်းၸႂ်ၵူတ်ႉ တေႃႇၸႂ်ၵူတ်ႉ ႁဵတ်းၵေႃႉၵၼ်။ တူဝ်ၼပ်ႉ 27 72 ၼႆႉ ႁႅင်းထၢတ်ႈမၼ်း ၵႂႃႇႁဵတ်းႁႂ်ႈၵူၼ်းၵေႃႉဢၼ်ၸႂ်ႉၼၼ်ႉ ပဵၼ်ၵူၼ်းၸႂ်ၵူတ်ႉ ပဵၼ်ၵူၼ်းၵိုမ်း ပဵၼ်ၵူၼ်းဢၼ်ဢမ်ႇလၢတ်ႈသိုဝ်ႈ မီးသင်ၵေႃႈဢမ်ႇလၢတ်ႈသိုဝ်ႈ။ ပေႃးပဵၼ်ၸူႉၵၼ်ၼႆၵေႃႈ ဢမ်ႇလၢတ်ႈသိုဝ်ႈ လႅၼ်ၵၼ်တႃႇသေႇ။ ပေႃးပဵၼ်ၽူဝ်မေးၵၼ်ၵေႃႈ ဢမ်ႇလၢတ်ႈသိုဝ်ႈ လႅၼ်ၵၼ်တႃႇသေႇ။ ပေႃးပဵၼ်ၵူၼ်းႁဵတ်းၵေႃႉၵၼ်ၵေႃႈ ဢမ်ႇလၢတ်ႈသိုဝ်ႈ လႅၼ်ၵၼ်တႃႇသေႇၼႃႇ။ ပဵၼ်တူဝ်ၼပ်ႉ ဢမ်ႇသိုဝ်ႈ ဢမ်ႇယူဝ်းတေႃႇၵၼ်၊ ပဵၼ်တူဝ်ၼပ်ႉ ဢမ်ႇမီးငိုၼ်း၊ ပၢႆသလိူဝ် ဢမ်ႇမီးငိုၼ်း။ မၢင်ၵေႃႉ မီးၼီႈ ပဵၼ်ၼီႈပိူၼ်ႈ၊ ပေႃးမီးငိုၼ်းမႃးၵေႃႈ မီးလၢႆးၸႂ်ႉလၢႆးၸၢႆႇၼမ်၊ ၸၢႆႇငိုၼ်းၼမ်လိူဝ်တူဝ်။ ပေႃးမီးပျႃးၼိုင်ႈ ၶႂ်ႈၸၢႆႇသၢမ်ပျႃး၊ ပေႃးမီးႁဵင်ၼိုင်ႈ ၶႂ်ႈၸၢႆႇ 3000၊ ပေႃးမီးမိုၼ်ႇၼိုင်ႈ ၶႂ်ႈၸၢႆႇ 30000၊ ပေႃးမီးသႅၼ်ၼိုင်ႈ ၶႂ်ႈၸၢႆႇ 300,000။ ပဵၼ်ၵူၼ်းဢၼ်ၸႂ်ႉငိုၼ်းၼမ်လိူဝ်တူဝ်ၼႃႇ၊ ပဵၼ်ၵူၼ်းၸႂ်ႉငိုၼ်းၼမ်လိူဝ်တူဝ်။ တူဝ်ၼပ်ႉ 27 ဢမ်ႇၼၼ်ၵေႃႈ 72 ၼႆႉ ယႃႇပေၸႂ်ႉလႃးလႃး၊ ယႃႇပေၸႂ်ႉလႃးလႃး။ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းႁဝ်းၶဝ် ယႃႇပေၸႂ်ႉ တူဝ်ၼပ်ႉ 72 27။ တူဝ်ၼပ်ႉပဵၼ်ၼီႈၼႃႇ၊ တူဝ်ၼပ်ႉပဵၼ်ၼီႈ၊ တူဝ်ၼပ်ႉဢမ်ႇမီးငိုၼ်း၊ ပၢႆသလိူဝ်ဢမ်ႇမီးငိုၼ်း၊ ယဝ်ႉၵေႃႈ ပဵၼ်ၵူၼ်းဢၼ်ငိုၼ်းႁူဝ်ႈ ၸႂ်သုၵ်ႉသၵ်ႉ ၸႂ်သုၵ်ႉသၵ်ႉ မီးပျႅတ်ႉသၼႃႇၼမ်ၼႃႇ၊ ပဵၼ်ၵူၼ်းၸဝ်ႈၸူႉ၊ မီးမေးၵေႃႈ ဢမ်ႇႁူႉၸၵ်းပေႃး၊ ႁၼ်ပိူၼ်ႈႁၢင်ႈလီ ၶႂ်ႈၵဝ်းထႅင်ႈ၊ မီးၽူဝ်ၵေႃႈ ဢမ်ႇႁူႉၸၵ်းပေႃး၊ ႁၼ်ပိူၼ်ႈႁၢင်ႈလီ ၶႂ်ႈၵဝ်းထႅင်ႈ၊ ႁၼ်ပိူၼ်ႈမီးငိုၼ်း ၶႂ်ႈၵဝ်းထႅင်ႈ၊ ႁၼ်ပိူၼ်ႈၶႅမ်ႉ ၶႂ်ႈၵဝ်းထႅင်ႈ၊ ဢမ်ႇႁူႉၸၵ်းပေႃး။ မီးၽူဝ်ၵေႃႈ ဢမ်ႇႁူႉၸၵ်းပေႃး၊ မီးမေးၵေႃႈ ဢမ်ႇႁူႉၸၵ်းပေႃး။ ပဵၼ်တူဝ်ၼပ်ႉၵူၼ်းဢၼ်ၸႂ်ၼမ်၊ ၵူၼ်းၸႂ်ၼမ်၊ ပဵၼ်တူဝ်ၼပ်ႉၵူၼ်းဢၼ် ဢမ်ႇမီးၵတိသဵတ်ႈၸႃႇတေႃႇၵေႃႉႁၵ်ႉ၊ ဢမ်ႇမီးသဵတ်ႈၸႃႇတေႃႇတႆးၵေႃႉတႆးသေႇ။ ပဵၼ်တူဝ်ၼပ်ႉဢၼ်ႁဵတ်းႁႂ်ႈၸႂ်သုၵ်ႉသၵ်ႉယူႇတႃႇသေႇ၊ တၢင်းမၼ်ႈၵိုမ်းၵေႃႈဢမ်ႇမီး။ ပဵၼ်တူဝ်ၼပ်ႉဢၼ်ဢမ်ႇမီးၵတိသဵတ်ႈၸႃႇ၊ ပဵၼ်တူဝ်ၼပ်ႉဢၼ်ၸၢင်ႈပႅတ်ႉၸၢင်ႈလႅၼ်၊ ပဵၼ်တူဝ်ၼပ်ႉငိုၼ်းႁူဝ်ႈ၊ ပဵၼ်တူဝ်ၼပ်ႉဢၼ် ၼႃႈတီႈၵၢၼ်ငၢၼ်းဢမ်ႇလီ၊ ၵၢၼ်ငိုၼ်းဢမ်ႇလီ၊ တၢင်းႁၵ်ႉဢမ်ႇလီ။ ႁႂ်ႈလႆႈဝႆႉသတိ လွင်ႈၵူႈလွင်ႈလွင်ႈ ၸၢင်ႈပဵၼ်လွင်ႈႁၢႆႉလႆႈတႃႇသေႇ။ တၢင်းထၢတ်ႈၸႂ်ၵေႃႈ ၸၢင်ႈပဵၼ်တၢင်းႁၢႆႉလႆႈ။ ပိူၼ်ႈႁွင်ႉဝႃႈ တေႃးသယႂ်ႇၼေႃႈ၊ တေႃးသယႂ်ႇ မေႃးႁယႂ်ႇ ၸႂ်ပိတ်းၸႂ်ၵျၢမ်း၊ လိုင်ႉသိုင်ႉလိုင်ႉသၢင်ႉ ၽိတ်းၵၼ် မေႃးၵၼ် လႃႇၵၼ် ဝႃႈၵၼ် လၢတ်ႈထိုင်ၸိုဝ်ႈၵၼ် ၸိူဝ်းၼႆႉ ပဵၼ်တူဝ်ၼပ်ႉ ဢၼ်ႁဵတ်းႁႂ်ႈ လွင်ႈတႅၵ်ႇၸတ်း လွင်ႈတႅၵ်ႇ လွင်ႈၸၢၼ်ႈ လွင်ႈၸင်း လွင်ႈၸၢၼ်ႈၵၼ် ၸင်းၵၼ်ၼႆႉ ၵိူတ်ႇမီးမႃး ပေႃႇမီးမႃး ပဵၼ်တူဝ်ၼပ်ႉ ဢၼ်ႁဵတ်းႁႂ်ႈ ၽႂ်ယူႇၸမ်ၵေႃႈ မီးပျႃႉသၼႃႇ မီးပၼ်ႁႃ သုၵ်ႉသၵ်ႉ လႆႈတၢင်းသုၵ်ႉသၵ်ႉၸွမ်းၵႂႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပဵၼ်တူဝ်ၼပ်ႉ ဢၼ်လၢတ်ႈၼႄဝႃႈ ၽႂ်ယႃႇပေၸႂ်ႉ ၼႃႇ၊ ၼႂ်းမၢႆၽူင်း ၽႂ်ယႃႇပေၸႂ်ႉ၊ ၼႂ်းမၢႆၽူင်း ၽႂ်ယႃႇပေၸႂ်ႉ။ တူဝ်ၼပ်ႉ 27 ၼႆႉ မီးတီႈလႂ်ၵေႃႈ တိုၼ်းလီ ၼႃႇ။ တူဝ်ၼပ်ႉ 27 တူဝ်ၼပ်ႉ 72 မီးတီႈလႂ်ၵေႃႈ တိုၼ်းလီသေတီႈ ၼႃႇ၊ ဢမ်ႇလီသေတီႈ။ ပဵၼ်တူဝ်ၼပ်ႉ ဢၼ်ဢမ်ႇမီးမင်ႇၵလႃႇ၊ ပဵၼ်တူဝ်ၼပ်ႉ ဢမ်ႇမီးၽွၼ်းလီသင်၊ မီးတႄႉၽွၼ်းႁၢႆႉ။ ပဵၼ်တူဝ်ၼပ်ႉ ဢၼ်မီးလွင်ႈႁၢႆႉ လွင်ႈႁုၵ်း လွင်ႈႁၢႆႉ ဢမ်ႇမီးၵတိသဵတ်ႈၸႃႇ ၼႃႇ၊ ပဵၼ်တူဝ်ၼပ်ႉ ဢၼ်ႁၢႆႉႁၢႆႉ ဢၼ်ပႅတ်ႈလၢႆပႅတ်ႈလၢႆ ၼႃႇ။ ဢၼ်တီႈ ပေႃးၵႂၢမ်းတႆးၵေႃႈဝႃႈ ပႅတ်ႈလၢႆဝႃႈ ႁၢႆႉဝႃႈ ယွၵ်းဝႃႈ ဢမ်ႇလီဝႃႈ ပႅတ်ႈလၢႆၼၼ်ႉၼႃႇၼေႃႈ။ ပဵၼ်တူဝ်ၼပ်ႉ ဢၼ်ဢမ်ႇမီးၽွၼ်းလီ တႃႇၼႂ်းၵၢၼ် တီႈတေၸႂ်ႉတိုဝ်းမၼ်းသေမဵဝ်း ၼႃႇ။ ပေႃးပႆႁဵတ်းတၢင်းလီတႄႉ တိုၼ်းလႆႈလီသေမဵဝ်း ၼႃႇ။ ပေႃး 27 72 ၼႆႉ မၼ်းတေႁဵတ်းႁႂ်ႈ တၢင်းႁၢႆႉ လွင်ႈပိူၼ်ႈၸင်း လွင်ႈပိူၼ်ႈဢမ်ႇၼႃႇလူဝ်ႇ လွင်ႈလူႉသုမ်း လွင်ႈၽၢၼ် လွင်ႈဢမ်ႇမီးငိုၼ်း ဢမ်ႇမီးၵၢၼ် လွင်ႈၵၢမ်ႇႁၢႆႉ လွင်ႈၵျူဝ်ႇႁၢႆႉ လွင်ႈသုၵ်ႉသၵ်ႉ ၸိူဝ်းၼႆႉၵူၺ်း မၼ်းတေလႆႈတၢင်းသုၵ်ႉသၵ်ႉၼမ်ၵူၺ်း။ ပေႃးၸိူင်ႉၼၼ် မၢႆတူဝ်ၼပ်ႉ 27 ဢမ်ႇၼၼ်ၵေႃႈ 72 ၼႆႉ ယႃႇပေၸႂ်ႉ ၼႃႇ။ မီးၵႃႈလႂ်ၵေႃႈ ယႃႇပေၸႂ်ႉ၊ ၼမ်ႇပၢတ်ႈသိူဝ်ႈၵေႃႈ ယႃႇပေၸႂ်ႉ၊ ၼမ်ႇပၢတ်ႈၸၢၵ်ႈၵေႃႈ ယႃႇပေၸႂ်ႉ၊ ၼမ်ႇပၢတ်ႈတပ်ႉသိုၵ်းၵေႃႈ ယႃႇပေၸႂ်ႉ၊ ၼမ်ႇပၢတ်ႈၵႃးၵေႃႈ ယႃႇပေၸႂ်ႉ၊ ၼမ်ႇပၢတ်ႈၽူင်းၵေႃႈ ယႃႇပေၸႂ်ႉ။ ပေႃးဝႄႈလႂ်ၵေႃႈ ဝႄႈတိၵ်းတိၵ်းဢႃႉ မဵဝ်းဢမ်ႇလီ ၼႃႇ။ မၼ်းပဵၼ်တူဝ်ၼပ်ႉဢမ်ႇလီၶႃႈ။ ပေႃးၸိူင်ႉၼၼ်ၵေႃႈ ယွၼ်းႁႂ်ႈၽူႈထွမ်ႇငိၼ်းၶဝ် ဝႄႈၵႆၵႆ ၼႃႇ၊ ဝႄႈၵႆၵႆ ပဵၼ်တူဝ်ၼပ်ႉႁႂ်ႈဝႄႈ ၼႃႇ၊ ဝႄႈၵႆၵႆသေၵမ်းၶႃႈ။ မႂ်ႇသုင်ၶႃႈ။